မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈတီႈၵူႈတၢင်း တီႈဢၼ်ႁပ်ႉထွမ်ႇငိၼ်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ ၶႃႈတေဢဝ်တင်း ၵဵဝ်ႇၵပ်းလွင်ႈၶၢဝ်ႇငၢဝ်း သိုၵ်းမၢၼ်ႈလႄႈ PNO ၸုတ်ႇၽဝ်ပႃႇလႄႈ ႁဵတ်းႁႂ်ႈၾႆးမႆႈႁိူၼ်းယေး 20 လင်ပၢႆၼႆၼၼ်ႉ မႃးတၢင်ႇၼႄပၼ်ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 4 လိူၼ် ပီ 2025 ၼၼ်ႉ လႆႈႁူႉဝႃႈ ယွၼ်ႉၶွင်ႇသီႇသိုၵ်းမၢၼ်ႈလႄႈ PNO PNA ၶဝ်ၸုတ်ႇၽဝ်ပႃႇလႄႈ ႁဵတ်းႁႂ်ႈၾႆးမႆႈပႃႇလၢမ်းပႃး ႁိူၼ်းယေးၵူၼ်းမိူင်း လႆႈထုၵ်ႇၾႆးမႆႈၵႂႃႇ 20 လင်ပၢႆၼႆၶႃႈ။ သိုဝ်ႇၶၢဝ်ႇပဢူဝ်းၶမ်းတၢင်းငဝ်း ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 31 3 လိူၼ် ပီ 2025 တွၼ်ႈယၢမ်းဝၢႆးဝၼ်းၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉပဢူဝ်း PNO ဢၼ်ပၵ်းဝႆႉတၢင်းဝၢၼ်ႈၼွင်ဝူဝ်း သွင်ပျွင်း ၸႄႈဝဵင်းပၢင်လွင်းၼၼ်ႉ တႄႇဢဝ်ၾႆးၸုတ်ႇပႃႇထိူၼ်ႇသေယဝ်ႉ လွႆမႆႉသၢင်းလႄႈ ဝၢၼ်ႈလူင်ပျၢၼ်ႇ ဢၼ်မီးတိတ်းၸပ်းၵၼ်ဝႆႉၼၼ်ႉၵေႃႈ ၾႆးမႆႈလၢမ်းၸွမ်းပႃးႁိူၼ်းယေးၵူၼ်းမိူင်း မွၵ်ႈ 20 လင်ပၢႆ။ ၼႂ်းဝၢၼ်ႈလူင်ပျၢၼ်ႇ လႆႈထုၵ်ႇၾႆးမႆႈလူႉသုမ်းၵႂႃႇသီႇလင် ဝႃႈၸိူင်ႉၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၵူၼ်းသိုၵ်း PNDF KK ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၶမ်းတၢင်းငဝ်းဝႃႈ ဝၢၼ်ႈၼႆႉ လႆႈပၢႆႈၽေးသိုၵ်း မိူဝ်ႈပူၼ်ႉမႃး ပီပၢႆပၢႆၼၼ်ႉယဝ်ႉ။ ၽွင်းၾႆးမႆႈယူႇၼၼ်ႉ ႁဝ်းၶႃႈႁူမ်ႈၸွႆႈၵၼ်သေ ၶႄၾႆးပၼ်ၵူၺ်း။ ၼၼ်ႉၼၼ်ႉ လွင်ႈတုမ်ႉတိူဝ်ႉလူႉသုမ်းတႄႉ မီးမွၵ်ႈၶိုင်ႈၼိုင်ႈၵမ်ႈၽွင်ႈဢေႃႈ။ ယၢမ်းမိူဝ်ႈၾႆးမႆႈလၢမ်းယူႇၼၼ်ႉ ဢမ်ႇမီးၼမ်ႉၶႃႈ။ ၾႆးၵေႃႈမႆႈလုၵ်ႉယူႇႁုၼ်ႈႁုၼ်ႈယူႇ။ လင်ႁိူၼ်းဢၼ်လူႉသုမ်းၵႂႃႇ မီးမွၵ်ႈ 20 လင်ပၢႆ ထိုင် 30 လင် ၸိူဝ်းၼႆႉၶႃႈဢေႃႈ။ တေပဵၼ်ႁိူၼ်းဢၼ်ၵင်ႈၽႃၵမ်ႈၼမ်ဢေႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ယွၼ်ႉဝႃႈတီႈၼၼ်ႈဢမ်ႇမီးၵူၼ်း ဢမ်ႇမီးၼမ်ႉလႄႈ တႃႇတေဢဝ်ၼမ်ႉႁူတ်းသေၶႄၾႆးၼၼ်ႉဢမ်ႇလႆႈ၊ ၵူၺ်းၵႃႈလႆႈဢဝ်မႂ်မႆႉလိပ်းသေ ၶႄၾႆးမွတ်ႇၵႂႃႇၵူၺ်း။ တီႈၼၼ်ႈၼင်ႇႁိုဝ်ၾႆးတေဢမ်ႇၸၢင်ႈလၢမ်းၵႂႃႇထႅင်ႈၼၼ်ႉ ဢဝ်သဵမ်ၶုတ်းႁွင်ႈသေ လွမ်ႉႁွပ်ႈဝႆႉၵူၺ်း လၢတ်ႈၼႄၼင်ႇၼႆၶႃႈ။ သိုၵ်းမၢၼ်ႈၼႆႉ ၽွင်းၵူၼ်းမိူင်းလႆႈထူပ်းၽေးၽႅၼ်ႇလိၼ်ဝႆတူဝ်ႈမိူင်းယူႇၼႆႉ ၵူၺ်းၵႃႈၶဝ်ဢမ်ႇမီးၸႂ်ဢီးလူၵူၼ်းဝၢၼ်ႈသင်။ ၶဝ်ၸုတ်ႇပႃႇဢၼ်ဝႃႈၼႆႉ ၸိူဝ်းၶဝ်ဢမ်ႇဝူၼ်ႉသင်။ PNO ၵေႃႈၶဝ်ႈႁူမ်ႈသိုၵ်းမၢၼ်ႈလႄႈ ပဵၼ်ၸႂ်သိုၵ်းမၢၼ်ႈၵႂႃႇယဝ်ႉ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၸုမ်း PNDF KK ၶဝ်ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 2 4 လိူၼ် ပီ 2025 ၼၼ်ႉဝႃႈ ၽွင်းယၢမ်းၽႅၼ်ႇလိၼ်ဝႆတင်းမိူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ PNO PNA ၶဝ်ၼႆႉ ဢဝ်တပ်ႉၵၢင်ႁၢဝ်သေ ပွႆႇမၢၵ်ႇပႃးၸဵမ်ၽဝ်ပႃႇထိူၼ်ႇလႄႈ ဢဝ်ၾႆးမႆႈလၢမ်းၶဝ်ႈၼႂ်းဝၢၼ်ႈသေ ယႃႉလူႉဝၢၼ်ႈႁိူၼ်းၵူၼ်း ဢဝ်တရူၼ်းၶၢမ်ႇတၢႆၼၼ်ႉသေ တိုၵ်းတေႃး ႁဵတ်းသၢင်ႈတဵၵ်းတဵင်မိပ်ႇငႅၼ်းၵူၼ်းမိူင်း ဝႃႈၸိူင်ႉၼင်ႇၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉထႅင်ႈဝႃႈ ဢမ်ႇမီးပၢင်တိုၵ်းသိုၵ်းသင်သေ သိုၵ်း PNO PNA ၶဝ်ၼႆႉ ယိုဝ်းၵွင်ႈလူင်လႄႈ ဢဝ်ႁိူဝ်းမိၼ်တရူၼ်းၶၢမ်ႇတၢႆ ပွႆႇၵႂႃႇတၢင်းဝၢၼ်ႈလွႆမႆႉသၢင်းလႄႈ ဝၢၼ်ႈလူင်ပျၢၼ်ႇ ၶႂ်ႈဝႃႈၵူႈဝၼ်းယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ သိုပ်ႇသေၼၼ်ႉ ႁဝ်းၶႃႈမႃးထွမ်ႇတူၺ်း ၵူၼ်းတၢႆယွၼ်ႉၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ မီးၸမ် 30,000 ၵေႃႉယဝ်ႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ လႆႈႁၼ်ၼႂ်းၶွင်ႇထႄႇလီႇၵရႅမ်ႇ MRTV ၶွင်သိုၵ်းမၢၼ်ႈၼႄဝႆႉဝႃႈ တင်ႈတႄႇဝၼ်းၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် ဝၼ်းထီႉ 28 3 လိူၼ် ပီ 2025 တေႃႇပေႃးထိုင်ဝၼ်းထီႉ 2 4 လိူၼ် ပီ 2025 ယၢမ်းၵၢင်ၼႂ် 8 မူင်းၼၼ်ႉ ၵူၼ်းမိူင်းလႆႈလူႉတၢႆယွၼ်ႉၽေးၽႅၼ်ႇလိၼ်ဝႆၼႆႉ မီး 2,886 ၵေႃႉယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ ၵူၼ်းဢၼ်လႆႈမၢတ်ႇၸဵပ်းမီးယူႇ 4,639 ၵေႃႉ၊ ၵူၼ်းတိုၵ်ႉႁၢႆလၢႆမီးဝႆႉယူႇ 373 ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈပူၼ်ႉမႃးဝၼ်းထီႉ 28 3 လိူၼ် ပီ 2025 ၼၼ်ႉ ၽႅၼ်ႇလိၼ်ဝႆၼႂ်းမိူင်းႁူမ်ႈတုမ်ႁၢဝ်ႈႁႅင်းသေ မိူၼ်ၼင်ႇၼေႇပျီႇတေႃႇ ဝဵင်းလိူဝ်ႇ ၸႄႈၵႅင်းလႄႈ မိူင်းတႆးပွတ်းၸၢၼ်းၶဝ်ၼႆႉ မီးၵူၼ်းလႆႈလူႉတၢႆႁၢႆလၢႆမၢတ်ႇၸဵပ်းတင်းၼမ်ၵူၺ်းသေဢမ်ႇၵႃး ႁိူၼ်းယေးဝတ်ႉဝႃးၽႃသိူဝ်ႇ ႁူင်းႁဵၼ်းၸႃႉၵႂႃႇၸိူဝ်းၼႆႉၵေႃႈ လႆႈလူႉၵွႆပူၼ်ႉပင်းၵႂႃႇတင်းၼမ် ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၵၢၼ်ၸွႆႈထႅမ်သွၵ်ႈႁႃၵူၼ်းတိုၵ်ႉၶမ်ဝႆႉယူႇတႂ်ႈတိုၵ်းတႂ်ႈႁိူၼ်းၸိူဝ်းၼၼ်ႉတႄႉ တိုၵ်ႉသိုပ်ႇႁဵတ်းသၢင်ႈဝၼ်းဝၼ်းၶိုၼ်းၶိုၼ်းယူႇ ဝႃႈၼႆသေတႃႉၵေႃႈ ၵူၺ်းၵႃႈဢွင်ႈတီႈၵၢၼ်ၸွႆႈထႅမ်ပႆႇထိုင်ၼႆၼၼ်ႉၵေႃႈ တိုၵ်ႉၵိုတ်းထႅင်ႈတင်းၼမ်။ ထၢင်ႇတႄႉႁူဝ်ၼပ်ႉၵူၼ်းလွင်ႈလူႉတၢႆမၢတ်ႇၸဵပ်းၸိူဝ်းၼႆႉ တေၼမ်သေဢၼ်သိုၵ်းမၢၼ်ႈၶဝ်ပိုၼ်ၽၢဝ်ႇဝႆႉၼၼ်ႉထႅင်ႈလူးၵွၼ်ႇ ဝႃႈၼႆၶႃႈ။